ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွပ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ပွႆႇပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵိၼ်ဝၢၼ် ၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်းသ် ၼႆၶႃႈဢေႃႈ။ ၼႂ်းၶၢဝ်းယၢမ်းၵၢင်ၼႂ် 10 မူင်းတဵမ် ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆၶႃႈ။ မိူဝ်ႈၼႆႉၵေႃႈ ပဵၼ်ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈ ၼႆၶႃႈဢေႃႈ။ ၵေႃႈႁူပ်ႉထူပ်းၵၼ်မိူဝ်ႈၼႆႉတႄႉၵေႃႈ ပဵၼ်ဝၼ်းထီႉ 10 လိူၼ်ထူၼ်ႈ 3 ပီ 2026 ၼႆၶႃႈ။ ပီတႆးႁဝ်းၶႃႈ 2120 ၼႆႉ လိူၼ် 4 လွင်ႈ 8 ၶမ်ႈ တီႈၼႂ်းဝၼ်းဢင်းၵၢၼ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယူႇတီႈလႂ်တၢင်းလႂ် ဝၢၼ်ႈလႂ်ဝဵင်းလႂ်သေ ၶဝ်ႈမႃးယၵ်ႉယဵမ်ႈထွမ်ႇငိၼ်း ပၼ်ဢဵၼ်ပၼ်ႁႅင်းဝႆႉယူႇၼႆၸိုင် တွင်ႈတၵ်ႉမႃးလႆႈတီႈၼႂ်းၶွမ်းမႅၼ်ႉၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈမႃးႁၼ်မႅၼ်ႈၼႆၸိုင် ယႃႇပေလိုမ်း ၸွႆႈလၢႆႉ ၸွႆႈသျႄးပၼ် ပဵၼ်ႁႅင်းၸႂ်ယႂ်ႇၼမ်သေၵမ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ယိင်းငိုၼ်းႁွမ်ၵေႃႈ လႆႈႁၢင်ႈႁႅၼ်းမႃး တေမႃးဢုပ်ႇၶႆႈၼႄၵၼ် ၵဵဝ်ႇလူၺ်ႈပၢႆးယူႇလီၼႆၶႃႈဢေႃႈ။ ဝူၼ်ႉဝႃႈ ဢမ်ႇလႆႈလၢတ်ႈၵေႃႈ ႁိုင်ယဝ်ႉၶႃႈၼႃႇ ၸွင်ႇဝႃႈၼၼ်ၶႃႈႁိုဝ်။ ႁဝ်းၶႃႈၵေႃႈ မႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်း ယဝ်ႉၵေႃႈ ဢၼ်ပဵၼ်ၸွမ်းငဝ်းလၢႆး ၼႂ်းလုမ်ႈၾႃႉ ၼႂ်းမိူင်းႁဝ်းၶႃႈ ၼွၵ်ႈမိူင်းၸိူဝ်းၼႆႉၶႃႈၼေႃႈ။ ၸွမ်းၼင်ႇတွင်းလႆႈတႄႉၵေႃႈ ၼင်ႇႁၢင်ႈႁိုင်ယဝ်ႉၶႃႈၼႃႇ။ မိူဝ်ႈၼႆႉၵေႃႈ တေလႅၵ်ႈလၢႆႈမႃးၸူး တွၼ်ႈၵၢၼ်ပၢႆးယူႇလီၼႆၶႃႈဢေႃႈ။ ၵိၼ်ၼမ်ႉၽိုင်ႈမၢၵ်ႇၽႃႈ ယၢမ်းၵၢင်ၼႂ် လႆႈၽွၼ်းလီၸိူင်ႉႁိုဝ် မီးၽွၼ်းလီၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ၸွင်ႇၽႂ်လႂ်ယၢမ်ႈႁဵတ်းၽွင်ႈၶႃႈၼေႃႈ ၸွင်ႇယၢမ်ႈၵိၼ်ၶႃႈ။ ဢမ်ႇၼၼ်ၵေႃႈ ၸိူဝ်းၸႃႉယၢမ်ႈၵိၼ်ႁေ ႁၼ်ၽွၼ်းလီမၼ်းၼၼ်ႉ ၸွင်ႇမီးၶႃႈႁိုဝ်ၼေႃႈ။ သင်ၸိူဝ်ႉဝႃႈမီးၼႆ ၶွမ်းမႅၼ်ႉမႃးလႆႈၶႃႈၼေႃႈ။ ယူႇၶႄႇ တေပဵၼ်ႁႅင်းၸႂ်တွၼ်ႈတႃႇႁဝ်းႁႃး ၸိူဝ်းတိုၵ်ႉတေ ၶတ်းၸႂ်ၵိၼ်ၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်တေပႆႇယၢမ်ႈၼႆၵေႃႈ သင်ထွမ်ႇငိၼ်းယဝ်ႉၵႂႃႇၸိုင် ၸၢမ်းတူၺ်းၶႃႈၼႃႇ။ မၢၵ်ႇၽႃႈၵေႃႈ ႁႃလႆႈငၢႆႈယူႇ သင်ၸိူဝ်ႉဝႃႈ ၽုၵ်ႇဝႆႉၼႂ်းႁိူၼ်းၶႃႈၼေႃႈ။ ၵူၺ်းၵႃႈ ပေႃးလႆႈသိုဝ်ႉဢဝ်တႄႉၵေႃႈ တေၵႃႈဢိတ်းၶႃႈၼႃႇ။ ၼမ်ႉၽိုင်ႈၼႆၵေႃႈ ပဵၼ်မဵဝ်းဢၼ်တီႈႁႃငၢႆႈယူႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်မဵဝ်းဢၼ်ငၢႆႈငၢႆႈ ၵူၺ်းၵႃႈ မီးၽွၼ်းလီၸိူင်ႉႁိုဝ်ၼႆ ၵႂႃႇတူၺ်းၸွမ်းၵၼ်ၶႃႈ။ မိူဝ်ႈၼႆႉၵေႃႈ တေမီးပႃး ပီႈၼွင်ႉႁဝ်းၶႃႈ ထွမ်ႇငိၼ်းဝႆႉယူႇတီႈႁွင်ႈပွႆႇသဵင် မႅပ်ႉရေႇတီႇယူဝ်ႇၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈၵေႃႈ တၵ်ႉမႃးလႆႈမိူၼ်ၵၼ်ၼႆၶႃႈ။ မၢင်ပွၵ်ႈ ယိင်းငိုၼ်းႁွမ်ၵေႃႈ တေၵႆႉလိုမ်းတူင်ႉတၵ်ႉ ၵူၺ်းၵႃႈ ယႃႇပေၸႂ်လဵၵ်ႉသင်ၼႆၶႃႈၼေႃႈ။ ၵေႃႈ လိုမ်းတူင်ႉတၵ်ႉၼႆသေတႃႉၵေႃႈ ၶုၵ်းၸႂ်လႆႈယူႇၶႃႈၼေႃႈ။ ဢေႃႈၶႃႈ ၼမ်ႉၽိုင်ႈၼႆ ၶဝ်ႈတၢင်းတိုဝ်း ပဵၼ်ယႃႈယႃၼမ်ၼႃႇၶႃႈၼေႃႈ။ လိူဝ်သေပဵၼ်ယႃႈယႃယဝ်ႉၵေႃႈ ၶဝ်ႈတၢင်းတိုဝ်း သႂ်ႇလႆႈၼႂ်းတၢင်းၵိၼ်တၢင်းယမ်ႉ လၢႆလၢႆမဵဝ်း ၸိူင်ႉၼႆၶႃႈဢေႃႈ။ တေလႆႈဝႃႈပဵၼ်ယႃႈယႃမႃး ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇ ၸဵမ်မိူဝ်ႈပၢၼ်လႂ်ၶႃႈၼေႃႈ။ ယႃႈသင်လႆႈၽွင်ႈၼႆ ၸွင်ႇပီႈၼွင်ႉႁဝ်းၶႃႈႁူႉၶႃႈႁိုဝ်။ ပိူၼ်ႈတႄႉၵေႃႈလၢတ်ႈဝႃႈပဵၼ်ယႃႈယႃမႃး ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇၼႆၶႃႈဢေႃႈ။ ယဝ်ႉၵေႃႈမၼ်းတေမီးၼမ်ႉလႅမ်ႉ ဢရသႃႇဝၢၼ် ႁွမ်ၶႃႈၼေႃႈ။ ႁွမ်ၵေႃႈႁွမ် ဝၢၼ်ၵေႃႈဝၢၼ် ၸိူင်ႉၼႆၶႃႈဢေႃႈ။ ၼမ်ႉမၼ်းၵေႃႈၵိၼ်လႆႈလၢႆဢၼ်လၢႆမဵဝ်းၶႃႈၼေႃႈ။ ယဝ်ႉၵေႃႈမၼ်းပဵၼ် မီးပႃးသၢၼ်ဢႃႇႁႃႇရ မဵဝ်းဢၼ်တီႈပဵၼ်သၽႃႇဝၶႃႈၼေႃႈ။ မီးၽွၼ်းလီ မီးၼမ်ႉၵတ်ႉ မီးၽွၼ်းလီ ဢၼ်လႆႈမႃးၸွမ်းသၽႃႇဝ ၸိူင်ႉၼႆၶႃႈ။ မိူၼ်ၸိူင်ႉမၢၵ်ႇၽႃႈၼႆၵေႃႈ တေႃႈၼင်ႇၼၼ်ၶႃႈၼေႃႈ မီးၽွၼ်းလီ တင်းၼမ်တင်းလၢႆၶႃႈဢေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ဢမ်ႇႁူႉၼႆ ထၢမ်မႃးၵေႃႈလႆႈ ဢမ်ႇၼၼ်ၵေႃႈ တႅမ်ႈႁႃတူၺ်း ထၢမ် AI တူၺ်းၵေႃႈလႆႈၼႆၶႃႈၼႃႇ။ မိူဝ်ႈၼႆႉ ယိင်းငိုၼ်းႁွမ်တႄႉၵေႃႈ တေဢမ်ႇလၢတ်ႈတီႈၵႂၢင်ႈမၼ်းယဝ်ႉၼႆၶႃႈဢေႃႈ။ မၢၵ်ႇၽႃႈၵေႃႈ ပဵၼ်မဵဝ်းဢၼ်မီးၽွၼ်းလီၼမ် ႁႃငၢႆႈၶႃႈ။ မီးဝႆႉၸွမ်းႁိူၼ်းၸွမ်းယေး ပေႃးမီးသေတူၼ်ႈၼိုင်ႈၼႆၵေႃႈ ၵိၼ်ပေႃးဢမ်ႇသဵင်ႈၶႃႈၼေႃႈ။ ဢၼ်လွင်ႈယႂ်ႇတႄႉၵေႃႈ မၢၵ်ႇၽႃႈမၼ်းၵေႃႈ တေမီးထၢတ်ႈဝီႇတႃႇမိၼ်ႇသီႇသုင်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈဢဝ်မၢၵ်ႇၽႃႈႁေ ၼမ်ႉၽိုင်ႈႁေ မႃးလေႃးၵၼ် ယဝ်ႉၵေႃႈၵိၼ်ၼႆတႄႉ ႁႃတီႈလၢတ်ႈဢမ်ႇမီး ၽွၼ်းလီမၼ်းလႆႈၼမ်ၼႃႇၶႃႈ။ မိူၼ်ၼင်ႇၼင်ႇမၼ်းတေၸွႆႈလုမ်းလႃးတူဝ်ၶိင်းႁဝ်းလႆႈလီလီ ၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈၵၢင်ၼႂ်ၼႆ ႁဝ်းၶႃႈဢဝ်ၼမ်ႉၽိုင်ႈႁေ မၢၵ်ႇၽႃႈမႃးလေႃးၵၼ်ၵိၼ်ၼႆ ၵေႃႈလႆႈႁပ်ႉၽွၼ်းလီၼမ်လၢႆၼႆၶႃႈ။ ၵေႃႈတေလၢတ်ႈၵႂႃႇၵမ်းၶေႃႈၶေႃႈၶႃႈၼေႃႈ။ ထီႉၼိုင်ႈတႄႉၵေႃႈ ႁဝ်းလႆႈႁပ်ႉၽွၼ်းလီမိူၼ်ၼင်ႇ ႁဵတ်းႁႂ်ႈတူဝ်ၶိင်းၼႆႉၸိုၼ်ႈပၢင်ႇၶႃႈဢေႃႈ။ ၵၢင်ၼႂ်ၼႆႉ မၢင်ၸိူဝ်းၵေႃႈတေမီးယိၼ်းၵိၼ်ၵေႃႇၾီႇၶႃႈၼႃႇ။ ၶဝ်ႈၼႂ်တႄႉဢမ်ႇၵိၼ် ၵိၼ်ၵေႃႇၾီႇဢွၼ်ႇၼိုင်ႈၵွၵ်း ၶဝ်ႈမုၼ်းဢွၼ်ႇၼိုင်ႈၶႅပ်းၼႆၵေႃႈ ပေႃးတူၺ်းတႄႉၵေႃႈ ၼင်ႇႁၢင်ႈမၼ်း တေဝႃႈႁိုဝ် မၼ်းၶႅမ်ႉလႅပ်ႈၼႃႇၶႃႈၼေႃႈ။ မၼ်းမိူၼ်ႁိုဝ်ဢမ်ႇႁူႉ မၼ်းမိူၼ်ၸိူင်ႉဝႃႈၶႅမ်ႉလႅပ်ႈၼၼ်ႉၼေႃႈၶႃႈၼေႃႈ။ ပေႃးဝႃႈၵူၼ်းမီးယိၼ်းၵိၼ် ၸႂ်ႈႁဵမ်ၸႂ်ႈ ၵေႃႇၾီႇဢွၼ်ႇၼိုင်ႈၵွၵ်းၼိုင်ႈၵႅဝ်ႈ ၼႆၵေႃႈတူၺ်းႁၢင်ႈမၼ်း ႁၢင်ႈလီတႃၸိူင်ႉႁိုဝ်ၸိူင်ႉႁိုဝ်ဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ တႅၼ်းတီႈႁဝ်းၶႃႈတေၵိၼ်ၵၢင်ၼႂ်ၸဝ်ႉၼၼ်ႉ တႅၼ်းတီႈတေၵိၼ်ၵေႃႇၾီႇၼိုင်ႈၵွၵ်းၼႆ ႁဝ်းၸၢမ်းမႃးပိၼ်ႇလႅၵ်ႈၵိၼ်တူၺ်း ၼမ်ႉၽိုင်ႈလႄႈတင်းမၢၵ်ႇၽႃႈၼႆၶႃႈ။ ၼမ်ႉၽိုင်ႈမၢၵ်ႇၽႃႈ သႂ်ႇလႄႈၼမ်ႉဢုၼ်ႇဢုၼ်ႇၵေႃႈလီ ၼမ်ႉၵတ်းၵတ်းၵေႃႈလီ ၼႆၸိုင် မၼ်းၵေႃႈတေႁဵတ်းႁႂ်ႈႁဝ်းၼႆႉၸိုၼ်ႈပၢင်ႇတူဝ်ၸႂ်ၼႆၶႃႈဢေႃႈ။ ယွၼ်ႉပိူဝ်ႈသင်လႃႇၼႆ ၼႂ်းၼမ်ႉၽိုင်ႈ ၼႂ်းမၢၵ်ႇၽႃႈၼႆၶႃႈၼေႃႈ မိူၼ်ၼင်ႇၼမ်ႉၽိုင်ႈၼႆ မၼ်းၵေႃႈတေမီးထၢတ်ႈၵိူဝ်ဝၢၼ် ဢၼ်လႆႈမႃးတီႈသၽႃႇဝၶႃႈၼေႃႈ ၵလူးၵူဝ်ႉသ် ဢၼ်လႆႈမႃးတီႈသၽႃႇဝၼႆၼၼ်ႉၶႃႈဢေႃႈ။ ပေႃးဝႃႈႁဝ်းၵိၼ်ၵႂႃႇၼႆ ၼမ်ႉၽိုင်ႈၸိူဝ်းၼႆႉၶႃႈၼေႃႈ လႄႈမၢၵ်ႇၽႃႈ ၶဝ်ႈၵႂႃႇတီႈၼႂ်းတူဝ်ၶိင်းႁဝ်း ၵေႃႈတေႁဵတ်းႁႂ်ႈႁဝ်းၸိုၼ်ႈပၢင်ႇမႃးၵမ်းလဵဝ်ၼႆၶႃႈဢေႃႈ။ ဢၼ်လမ်ႇလွင်ႈမၼ်းတႄႉၵေႃႈ ၵိၼ်ထပ်းၵၼ် ၶၢဝ်းတၢင်းႁိုင်သေတႃႉ မၼ်းၵေႃႈတေဢမ်ႇမီးၽွၼ်းတုမ်ႉတိူဝ်ႉ ၽွၼ်းႁၢႆႉသင် ႁၢဝ်ႈႁၢဝ်ႈႁႅင်းႁႅင်း တေႃႇတူဝ်ၶိင်းႁဝ်းၶႃႈၼႆၶႃႈၼေႃႈ။ မိူၼ်ၸိူင်ႉၵေႃႇၾီႇၼႆတႄႉၵေႃႈ ပေႃးတိတ်းယိၼ်းမၼ်း ၼိုင်ႈဝၼ်းၵိၼ်ၼမ်ၵေႃႈ မီးၽွၼ်းႁၢႆႉၶႃႈၼေႃႈ။ ၼမ်ႉၽိုင်ႈမၢၵ်ႇၽႃႈ တေၵိၼ်ဢၼ်ဢုၼ်ႇဢုၼ်ႇၵေႃႈလီ ဢၼ်ၵတ်းၵတ်းၵေႃႈလီ မၼ်းၵေႃႈတေဢမ်ႇပေႃးမီးၽွၼ်းႁၢႆႉႁႅင်းၶႃႈၼေႃႈ။ ၵူၺ်းၵႃႈ ယႃႇပေၵိၼ်ၼမ်မိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ၵေႃႈထီႉၼိုင်ႈ ၽွၼ်းလီတႄႉၵေႃႈ ႁဵတ်းႁႂ်ႈတူဝ်ၶိင်းႁဝ်းၼႆႉၸိုၼ်ႈပၢင်ႇၼႆၶႃႈဢေႃႈ။ ၵေႃႈလီၶႃႈၼႃႇ မိူၼ်ၸိူင်ႉၵွၼ်ႇတေၵႂႃႇၵၢၼ် ၵေႃႈလူဝ်ႇလႆႈမီးႁႅင်းတဵမ်တူဝ်တဵမ်ၸႂ်ၶႃႈၼေႃႈ ၸိုၼ်ႈၸိုၼ်ႈပၢင်ႇပၢင်ႇၼႆၶႃႈ။ မၢင်ၸိူဝ်း လုၵ်ႉဢွၵ်ႇၽႃႈမႃး တႃၼွၼ်းပႆႇၸိုၼ်ႈ ၼႆ ၼႅတ်ႈၵႂႃႇၵၢၼ်ၵေႃႈ ဢမ်ႇပေႃးလႅတ်းပေႃးသႅဝ်း ၸိူင်ႉၼၼ်ၵေႃႈမီးၶႃႈၼေႃႈ။ ဢမ်ႇၼၼ် ၼွၼ်းလိုၵ်ႉႁႃႉ ၸိူင်ႉၼႆၵေႃႈပဵၼ်လႆႈၶႃႈ။ ယွၼ်ႉၼၼ်လႄႈ ၵေႃႈမႃးၸၢမ်းၵိၼ်တူၺ်းၼႆၸိုင် တေႁဵတ်းႁႂ်ႈတူဝ်ၸႂ်ႁဝ်းၶႃႈၼႆႉ ၸိုၼ်ႈပၢင်ႇမႃးၼႆၶႃႈဢေႃႈ။ ၽွၼ်းလီထီႉသွင်တႄႉၵေႃႈ ႁဵတ်းႁႂ်ႈၽၢႆႈလႆႈလီၼႆၶႃႈ။ သင်ၸိူဝ်ႉဝႃႈ ၵႆႉပဵၼ်တွင်ႉပိၵ်ႉၼႆ ပီႈၼွင်ႉႁဝ်းၶႃႈသေၵေႃႉၵေႃႉၶႃႈၼေႃႈ ၵႆႉပဵၼ်တွင်ႉပိၵ်ႉ တွင်ႉဢမ်ႇၵႂႃႇၼႆၸိုင် ၵေႃႈၶႂ်ႈၼႄႉၼမ်းဝႃႈ မိူဝ်ႈၼွၼ်းတိုၼ်ႇလုၵ်ႉမႃးၼၼ်ႉ ယၢမ်းၵၢင်ၼႂ်ၸဝ်ႉၼၼ်ႉ ႁႂ်ႈၵိၼ်ၼမ်ႉၽိုင်ႈမၢၵ်ႇၽႃႈဢုၼ်ႇဢုၼ်ႇၼႆၶႃႈဢေႃႈ။ ပေႃးဝၢႆးၼၼ်ႉယဝ်ႉၵေႃႈ ၵႂႃႇဢွၵ်ႇဢဵၼ်ႁႅင်း ဢၼ်တီႈဢမ်ႇပေႃးၵႅမ်ႈၶႃႈၼေႃႈ ဢၼ်တီႈလွႆးလွႆးမၼ်း ၸိူဝ်းၼၼ်ႉႁေ မွၵ်ႈ 15 မိၼိတ်ႉ ၶိုင်ႈၸူဝ်ႈမူင်း ပေႃးၼၼ်ၸိုင် တေႁဵတ်းႁႂ်ႈႁဝ်းၶႃႈၼႆႉ မိူၼ်ၸိူင်ႉမီးလူမ်းၶႂ်ႈၽၢႆႈၵမ်းလဵဝ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ လမ်ႇလွင်ႈၶႃႈၼေႃႈ ပေႃးလုၵ်ႉမႃးၵၢင်ၼႂ်တဵမ်ၸဝ်ႉ ဢမ်ႇဝႃႈၽၢႆႈဢွၼ်ႇၽၢႆႈလူင် လူဝ်ႇလႆႈၵႂႃႇပၼ်ၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဝႃးတင်းဝၼ်းတင်းၶမ်ႈ ႁဝ်းၵေႃႈၵိၼ်လူင်းၵႂႃႇ ၼႂ်းတွင်ႉၼႂ်းသႆႈႁဝ်းၶႃႈၼႆႉၶႃႈၼေႃႈ။ ပေႃးဝႃႈဢမ်ႇၵႂႃႇဢွၵ်ႇၼွၵ်ႈ ဢမ်ႇၵႂႃႇၽၢႆႈဢွၼ်ႇၽၢႆႈလူင်ၼႆၸိုင် ၵေႃႈတေႁဵတ်းႁႂ်ႈတွင်ႉၵပ်ႉတွင်ႉယိင်ႈ ဢမ်ႇလီယူႇလီသဝ်း ၸိူင်ႉၼႆၶႃႈဢေႃႈ။ ယွၼ်ႉၼၼ်လႄႈ ပေႃးဝႃႈ တိုၼ်ႇလုၵ်ႉမႃးၵၢင်ၼႂ်သေ တွင်ႉႁဝ်းၶႃႈၵႂႃႇမၢၼ်ႇလီၼႆၸိုင် လီတႃႇပၢႆးယူႇလီတႄႉတႄႉ ဢမ်ႇဝႃႈၼႂ်းတွင်ႉၼႂ်းသႆႈ ၸဵမ်ၸိူဝ်းၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈတွင်ႉႁဝ်းၶႃႈဢမ်ႇၵႂႃႇတွင်ႉပိၵ်ႉၼႆၵေႃႈ မိူၼ်ယိင်းငိုၼ်းႁွမ်ဝႃႈ ၵိၼ်ပၼ်ၼမ်ႉၽိုင်ႈ သႂ်ႇလႄႈမၢၵ်ႇၽႃႈ ဢုၼ်ႇဢုၼ်ႇႁေ ၼိုင်ႈၵွၵ်း ပေႃးယဝ်ႉၵေႃႈ ၵႂႃႇဢွၵ်ႇဢဵၼ်ဢွၵ်ႇႁႅင်း တူင်ႉတူင်ႉၼိုင်ၼိုင် ယဵတ်ႈတိၼ်ယဵတ်ႈမိုဝ်းၶႃႈၼေႃႈ ယဵတ်ႈသဵၼ်ႈယဵတ်ႈသၢႆ ၸိူဝ်းၼႆႉႁေ မွၵ်ႈ 15 မိၼိတ်ႉ ၶိုင်ႈၸူဝ်ႈမူင်းၼႆၵေႃႈ တေႁဵတ်းႁႂ်ႈႁဝ်းၶႃႈ မိူၼ်ၼင်ႇမီးလူမ်း ၶႂ်ႈၵႂႃႇ ၶႂ်ႈၽၢႆႈ ၸဵမ်ၸိူဝ်းၼႆႉ တေမီးမႃးၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၼႂ်းၼမ်ႉၽိုင်ႈတင်းမၢၵ်ႇၽႃႈၼၼ်ႉ မၼ်းမီးၽွၼ်းလီ ပဵၼ်ယႃႈယႃ တီႈဢၼ်ၸွႆႈတုမ်ႉတွပ်ႇပၼ်ႁႂ်ႈၶူင်သၢင်ႈ လွင်ႈႁဵတ်းသၢင်ႈ ၼႂ်းလမ်းသႆႈယႂ်ႇႁဝ်းၶႃႈၼေႃႈ သႆႈလူင်သႆႈယႂ်ႇႁဝ်းၼႆႉ ႁဵတ်းၵၢၼ်လႆႈလီ ပေႃးယဝ်ႉၵေႃႈ ၸွႆႈႁႄႉၵင်ႈပၼ် ၼင်ႇႁိုဝ်တေဢမ်ႇတိတ်းၸပ်းၸိူဝ်ႉမူင်ႈၸိူဝ်ႉမႅင်း ၸဵမ်ၸိူဝ်းၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈ မီးၽွၼ်းလီ တႄႉတႄႉဝႃႈဝႃႈၶႃႈၼေႃႈ။ ၵေႃႈပေႃးဝႃႈႁိူၼ်းႁဝ်းၵေႃႈမီးမၢၵ်ႇၽႃႈဝႆႉယူႇ ဢမ်ႇၼၼ်သိုဝ်ႉမႃးၵေႃႈဢမ်ႇပေႃးၵႃႈ ၼမ်ႉၽိုင်ႈၵေႃႈ လႆႈသိုဝ်ႉမႃးမိူဝ်ႈၼၼ်ႉမိူဝ်ႈၼႆႉ မီးဝႆႉယူႇသွင်သၢမ်တဝ်ႈၼႆၵေႃႈ ၸၢမ်းႁဵတ်းၵိၼ်တူၺ်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ပေႃးဝႃႈဢမ်ႇမီးသေမဵဝ်းၼႆၵေႃႈ ၵိၼ်ၼမ်ႉၵတ်းၵေႃႈလႆႈယူႇၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးလုၵ်ႉမႃးၵၢင်ၼႂ် ၵိၼ်ပၼ်ၼမ်ႉၵတ်းမွၵ်ႈၼိုင်ႈၵွၵ်း ယဝ်ႉၵေႃႈႁဝ်း ၵွၼ်ႇတေသုၵ်ႈၼႃႈၵေႃႈ တူင်ႉတူင်ႉၼိုင်ၼိုင် ၵႂႃႇၵႂႃႇမႃးမႃး ဢိတ်းဢွတ်းၼႆၵေႃႈ မၼ်းတေႁဵတ်းႁႂ်ႈႁဝ်း ၶႆႈၵႂႃႇၶႆႈၽၢႆႇ ၸိူင်ႉၼႆပဵၼ်ယူႇၶႃႈၼေႃႈ။ လႄႈ ပေႃးဝႃႈႁဝ်းမီးတၢင်းယၢမ်ႈၵႂႃႇ လၢႆလၢႆဝၼ်းယဝ်ႉၼႆၵေႃႈ ပေႃးထိုင်ၶၢဝ်းမၼ်းမႃး မၼ်းၵေႃႈတေၶႂ်ႈဢွၵ်ႇၼွၵ်ႈၼၼ်ႉၶႃႈၼေႃႈ။ မိူၼ်ၸိူင်ႉမၢင်ၵေႃႉဝႃႈ ႁဝ်းယၢမ်ႈလုၵ်ႉၸဝ်ႉၼႃႇ ပေႃး 6 မူင်းတိုၼ်ႇၼႃႇ 7 မူင်းတိုၼ်ႇယဝ်ႉၼႆ ၵၢၼ်တီႈဝႃႈၽၢႆႇၼႆႉၵေႃႈ မၼ်းၵေႃႈမိူၼ်ၼၼ် မိူၼ်ၵၼ်ၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၽွၼ်းလီထီႉသွင် ႁဵတ်းႁႂ်ႈၽၢႆႇၵႂႃႇလီၼႆၶႃႈ။ ထီႉသၢမ်တႄႉၵေႃႈ ၸွႆႈလူတ်းယွမ်းပၼ်လွင်ႈတွင်ႉမႆႈၼႆၶႃႈဢေႃႈ။ ၵူၼ်းႁဝ်းၼႆႉ ပေႃးဝႃႈတီႈ ဢၼ်တီႈႁဝ်းၶႃႈတွင်ႉမႆႈၶႃႈၼေႃႈ တွင်ႉမႆႈၶဝ်ႈၵေႃႈလီ တွင်ႉမႆႈသင်ၵေႃႈယဝ်ႉၼႆ ပွင်ႇဝႃႈမိူဝ်ႈၼၼ်ႉ မိူဝ်ႈႁဝ်းတွင်ႉမႆႈၼၼ်ႉၼႆ ပွင်ႇဝႃႈၵိူဝ်ဝၢၼ်တီႈၼႂ်းလိူတ်ႈႁဝ်းၼႆႉ မၼ်းဢေႇလူင်းၵႂႃႇလိူဝ်သေၵဝ်ႇလႄႈ ၸင်ႇလႆႈဝႃႈႁဵတ်းႁႂ်ႈႁဝ်းမီးၸႂ်တွင်ႉမႆႈမႃးၼႆၶႃႈဢေႃႈ။ ၵူၺ်းၵႃႈ ပေႃးဝႃႈႁဝ်းၵိၼ်ၼမ်ႉၽိုင်ႈႁေ မၢၵ်ႇၽႃႈလေႃးၵၼ် ဢွၼ်တၢင်းတေၵိၼ် တၢင်းၵိၼ်တၢင်းယႅမ်ႉ သေမဵဝ်းမဵဝ်းၼႆ မိူၼ်ၸိူင်ႉၵိၼ်ပၼ်ၵၢင်ၼႂ်ၸဝ်ႉၶႃႈၼေႃႈ မၼ်းၵေႃႈတေႁဵတ်းႁႂ်ႈ ၼႂ်းႁူင်းၶဝ်ႈႁဝ်းၶႃႈၼၼ်ႉ မၼ်းတေႁဵတ်းႁႂ်ႈၼမ်ႉတီႈႁဝ်းၶႃႈၵိၼ်လူင်းၵႂႃႇၶႃႈၼေႃႈ လႄႈၵိူဝ်ဝၢၼ်ဢၼ်လႆႈမႃးတီႈၼမ်ႉၽိုင်ႈၸိူဝ်းၼၼ်ႉၼႆၸိုင် မၼ်းၵေႃႈတေႁဵတ်းႁႂ်ႈမိူၼ်ၸိူင်ႉဝႃႈ ႁဵတ်းႁႂ်ႈဢွၵ်းဢေႃႁဝ်းၶႃႈၼႆႉ ဝူၼ်ႉဝႃႈမိူၼ်ၸိူင်ႉႁဝ်းၶႃႈ ဢိမ်ႇလႆႈဝႆးၶႃႈၼေႃႈ မိူၼ်ၸိူင်ႉဢမ်ႇပေႃးတွင်ႉမႆႈ ဢိမ်ႇမႆႈယူႇၸိူင်ႉၼင်ႇၼၼ်ၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပဵၼ်ၵူၼ်းတီႈဢၼ်လူတ်းယွမ်းၼမ်ႉၼၵ်းၸိူဝ်းၼႆႉၵေႃႈ တိုၼ်းဝႃႈလူတ်းႁၢမ်း ဢၼ်ၼႆႉဢမ်ႇလႆႈၶႃႈၼေႃႈ ၵေႃႈလူဝ်ႇလႆႈၵိၼ်ပၼ်ယူႇၼႆၶႃႈ။ ယွၼ်ႉပိူဝ်ႈမၼ်းၸွႆႈလူတ်းယွမ်း လွင်ႈဢၼ်ၵႆႉၵႆႉတွင်ႉမႆႈ ဢၼ်ၶႂ်ႈၵိၼ်ဢၼ်ပုၼ်ႉဢၼ်ၼႆႉ ၸိူဝ်းၼႆႉၶႃႈၼေႃႈ။ ပေႃးႁဝ်းၶႃႈၵိၼ်ၵႂႃႇၼႆၵေႃႈ တေဢမ်ႇပေႃးၵႆႉတွင်ႉမႆႈလႄႈ ႁဝ်းၵေႃႈတေလူတ်းယွမ်းၼမ်ႉၼၵ်းလႆႈၼႆၼၼ်ႉၶႃႈဢေႃႈ။ ပုၼ်ႈတႃႇၸိူဝ်းလူတ်းယွမ်းၼမ်ႉၼၵ်းလႄႈသင် ၸိူဝ်းၵုမ်းထိင်း ယႃႇႁႂ်ႈၼမ်ႉၼၵ်းၼမ်ၶိုၼ်ႈမႃးၼၼ်ႉလႄႈသင် ၼႆၵေႃႈမီးၽွၼ်းလီတႄႉတႄႉဝႃႈဝႃႈၼႆၶႃႈဢေႃႈ။ ထီႉသီႇတႄႉၵေႃႈ ၵႄႈပၼ်ဢႆလႄႈၶေႃးၸဵပ်းၼႆၶႃႈ။ တွၼ်ႈတႃႇၽူႈၸိူဝ်းမီးပၼ်ႁႃ ၵဵဝ်ႇလူၺ်ႈ သဵင်ႁၢပ်ႇ သဵင်ႁႅင်ႈၼႆၶႃႈဢေႃႈ။ ပေႃးဝႃႈမီးပၼ်ႁႃၸိူဝ်းၼၼ်ႉၼႆ မိူဝ်ႈႁဝ်းတိုၼ်ႇမႃးၼၼ်ႉ ပေႃးၵိၼ်ပၼ်ၼမ်ႉၽိုင်ႈမၢၵ်ႇၽႃႈ မိူၼ်ဝႃႈဢုၼ်ႇဢုၼ်ႇၵေႃႈလီ ဢၼ်ၵတ်းၵတ်းၵေႃႈလီ ၵေႃႈတေႁဵတ်းႁႂ်ႈၶေႃးႁဝ်းဢမ်ႇႁႅင်ႈသေဢမ်ႇၵႃး ယင်းႁဵတ်းႁႂ်ႈ ႁႄႉၵင်ႈပၼ်ၼင်ႇႁိုဝ် မူင်ႈမႅင်း ပတိၵရိယႃး တၢင်ႇၸိူဝ်ႉတၢင်ႇဢၼ် ဢၼ်တေႁဵတ်းႁႂ်ႈပဵၼ်ၶေႃးၸဵပ်း ၶေႃးၸဵပ်းဝႃႈ ဢႆဝႃႈ ၸိူဝ်းၼၼ်ႉ ႁႄႉၵင်ႈပၼ်ၼင်ႇႁိုဝ် ႁဝ်းၶႃႈတေဢမ်ႇပဵၼ် ပေႃးဝႃႈပဵၼ်ၵေႃႈ မၼ်းၵေႃႈတေလူတ်းယွမ်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ပေႃးဢႆႁေ ၶေႃးၸဵပ်းၸိူဝ်းၼႆႉတႄႉ ယိင်းငိုၼ်းႁွမ်တႄႉၵေႃႈ ၶႂ်ႈၼႄႉၼမ်းႁႂ်ႈၵိၼ်ဢၼ်ဢုၼ်ႇၶႃႈၼေႃႈ။ သႂ်ႇၵိၼ်လေႃးၼမ်ႉဢုၼ်ႇဢုၼ်ႇတႄႉၵေႃႈ တေတိူဝ်းလီၶႃႈၼႃႇ။ ပေႃးၵိၼ်ၼမ်ႉၵတ်းတႄႉၵေႃႈ ယူႇၶႄႈတေဢမ်ႇပေႃးလီၶႃႈၼေႃႈ။ လိူဝ်သေၼၼ်ႉယဝ်ႉ ပေႃးဝႃႈမၢင်ၸိူဝ်းၼႆႉ ပေႃးတိုၼ်ႇမႃးၵၢင်ၼႂ်ၼႆႉ တေပဵၼ်မိူၼ်ၸိူင်ႉ ၶႆႈၶၢၵ်ႇၶႃႈၼေႃႈ၊ ၶီႈတိုၵ်ႇ ၶီႈၶၢၵ်ႇၶမ်ၶေႃး။ မွင်းဝႃႈတိုၼ်ႇမိုၼ်းတႃမႃးၼႆႉၵေႃႈ သဵင်ၶုၵ်ႉၶုၵ်ႉၶၵ်ႉၶၵ်ႉ မၼ်းတေမွမ်းယူႇၼၼ်ႉၶႃႈၼေႃႈ။ မၢင်ၸိူဝ်းၼႆႉ တေပဵၼ်မဵဝ်းၼၼ်ႉၶႃႈ၊ ၶီႈၶၢၵ်ႇ ၶီႈတိုၵ်ႇၼမ် မိူၼ်ၸိူင်ႉမီးၶမ်ၶေႃးယူႇတႃႇသေႇၼႆၵေႃႈ မႃးၸႂ်ႉလွၵ်းလၢႆးဢၼ်ၼႆႉၵေႃႈ လႆႈမိူၼ်ၵၼ်ၶႃႈ။ ၵိၼ်ၼမ်ႉၽိုင်ႈႁေ မၢၵ်ႇၽႃႈလေႃးၵၼ် ၼႂ်းၶၢဝ်းယၢမ်းၵၢင်ၼႂ်ၸဝ်ႉ မၼ်းၵေႃႈတေၸွႆႈလူတ်းယွမ်းလွင်ႈၶီႈတိုၵ်ႇၶီႈၶၢၵ်ႇၼမ် ၸိူဝ်းၼၼ်ႉမိူၼ်ၵၼ်ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈပဵၼ်ၽွၼ်းလီ လွင်ႈၵိၼ်ၼမ်ႉၽိုင်ႈ မၢၵ်ႇၽႃႈ ၵၢင်ၼႂ်တဵမ်ၸဝ်ႉ မီးၽွၼ်းလီတေႃႇတူဝ်ၶိင်းၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈၵႄႈပၼ်လွင်ႈဢႆ လွင်ႈၶေႃးၸဵပ်း လွင်ႈၶီႈတိုၵ်ႇၶီႈၶၢၵ်ႇၼမ် လူတ်းယွမ်းပၼ်လွင်ႈတွင်ႉမႆႈၶႂ်ႈၵိၼ် ႁဵတ်းႁႂ်ႈၵႂႃႇၽၢႆႇလီ လႆႈလီ ႁဵတ်းႁႂ်ႈတူဝ်ၶိင်းႁဝ်းၸိုၼ်ႈပၢင်ႇလတ်းသႅဝ်း ၸဵမ်ၸိူဝ်းၼႆႉ ၵေႃႈမီးၽွၼ်းလီတင်းၼမ်ယူႇၼႆၶႃႈဢေႃႈ။ လိူဝ်သေၼၼ်ႉ မၼ်းၵေႃႈၸွႆႈႁႄႉၵင်ႈပၼ် ႁႂ်ႈႁႅင်းၵမ်ႉၶၢမ်ႇတူဝ်ႁဝ်းၶႃႈၼႆႉ လီမႃး ၶႅၼ်ႇၶႅင်ၶိုၼ်ႈမႃးထႅင်ႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၽွၼ်းလီတင်းၼမ်တင်းလၢႆမိူၼ်ၵၼ်ၼႆၶႃႈဢေႃႈ။ မၢင်ပွၵ်ႈလွင်ႈႁဵတ်းသၢင်ႈလဵၵ်ႉလဵၵ်ႉၼွႆႉၼွႆႉဢွၼ်ႇၵေႃႈ ၸၢင်ႈပဵၼ်ၽွၼ်းႁၢႆႉ ၼႂ်းၶၢဝ်းယၢမ်းလဵဝ်ၵၼ် မၼ်းၵေႃႈၸၢင်ႈပဵၼ်ၽွၼ်းလီၼၼ်ႉၶႃႈၼႃႇၼေႃႈ။ ၽႂ်မေႃၶူၼ်ႉမေႃသွၵ်ႈမေႃႁႃ မၼ်းၵေႃႈလႆႈၽွၼ်းလီ မိူၼ်ၸိူင်ႉဝႃႈယဝ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးႁူႉၵေႃႈပဵၼ်ၽွၼ်းလီ မီးၽွၼ်းလီ ပဵၼ်ယႃႈယႃ ၼႆၼၼ်ႉၶႃႈၼေႃႈ။ ပေႃးဢမ်ႇႁူႉၵေႃႈ မီးၸမ်ႁဝ်းယူႇသေတႃႉၵေႃႈ တေဝႆႉပႅတ်ႈလွၵ်ႇပႅတ်ႈလၢႆၵေႃႈ ၸၢင်ႈပဵၼ်လႆႈ ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ဢဝ်မႃးမွၵ်ႇလၢတ်ႈၼႄၵၼ် တွၼ်ႈတႃႇတီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ ၵဵဝ်ႇလူၺ်ႈလွင်ႈပၢႆးယူႇလီၼႆၶႃႈ။ ပိတ်းပွတ်းဢိတ်းဢွတ်း ပိုၼ်ႉႁူႉပၢႆးႁၼ်ၼႆၶႃႈၼေႃႈ။ ၸိူဝ်းႁူႉၵေႃႈ ႁႂ်ႈႁူႉထႅင်ႈ၊ ၸိူဝ်းဢၼ်လိုမ်းဝႆႉၵေႃႈ ႁႂ်ႈၶိုၼ်းၶုၵ်းၸႂ်လႆႈမႃး၊ ၸိူဝ်းဢမ်ႇပႆႇယၢမ်ႈႁူႉၵေႃႈ ႁႂ်ႈလႆႈႁူႉၵႂႃႇၸွမ်းၵၼ်ၼႆၶႃႈ။ သင်ၸိူဝ်ႉဝႃႈ ၶေႃႈမုၼ်းမီးတီႈၽိတ်းတီႈပိူင်ႈၼႆ ၼႄႉၼမ်းပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ဢမ်ႇၼၼ် သင်ၸိူဝ်ႉဝႃႈ ဢမ်ႇတဵမ်ထူၼ်ႈ လိူဝ်သေဢၼ်ယိင်းငိုၼ်းႁွမ်မႃးလၢတ်ႈၼႆႉယဝ်ႉ မၼ်းမီးၽွၼ်းလီၸိူင်ႉၼၼ်ထႅင်ႈဢိူဝ်ႈ ၸိူင်ႉၼႆထႅင်ႈဢိူဝ်ႈၼႆၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈ ပိူဝ်ႈတႃႇတေပဵၼ်ၽွၼ်းလီ တွၼ်ႈတႃႇႁဝ်းႁႃးပီႈၼွင်ႉ ၸိူဝ်းဝႆႉၶၢဝ်းယၢမ်းသေ မႃးႁပ်ႉငိၼ်းထွမ်ႇၸွမ်းၵၼ် လၢႆတီႈ လၢႆတၢင်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵေႃႈဝၼ်းမိူဝ်ႈၼႆႉ တေမီးမွၵ်ႈၼႆႉၵွၼ်ႇၼႆၶႃႈၼေႃႈ။ လၢႆးၵၢၼ်ႁဝ်းၶႃႈ တေပွတ်းဢိတ်းၼိုင်ႈၼႆၶႃႈၼေႃႈ။ ၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈ တွၼ်ႈဝၢႆးဝၼ်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶႃႈ။ ၶွပ်ႈၸႂ်ယႂ်ႇၼမ်ထိုင်ၵူႈၵေႃႉသေ ၼႂ်းၶၢဝ်းမႆႈၼႆႉၵေႃႈ လုမ်းလႃး ပၢႆးယူႇလီတူဝ် ပၢႆးယူႇလီၸႂ် ၼမ်ၼမ်ၼႆၶႃႈဢေႃႈ။ ဢမ်ႇဝႃႈတေဢွၵ်ႇၼွၵ်ႈႁိူၼ်း ၵႂႃႇၼႂ်းလႅတ်ႇသင်သင်ၶႃႈၼေႃႈ ယႃႇပေလိုမ်းပူၵ်းသူပ်းပူၵ်းပၢၵ်ႇ ပိူဝ်ႈတႃႇငိူင်ႉဝႄႈ လွင်ႈၽုၼ်ႇၵွၼ်း PM 2.5 ၵွၼ်းၵွင်ႉၵွၼ်းမူဝ်းၼႆၶႃႈဢေႃႈ။ သႂ်ႇသိူဝ်ႈၶႅၼ်ယၢဝ်းမၢင် သိူဝ်ႈၶူဝ်းဢၼ်လီယၢဝ်း ဢၼ်မၢင် ဢၼ်လီသီႇ ပေႃးႁိူဝ်ႈႁႅင်း တႃႇတေၵႅတ်ႇၶႄသၢႆလႅတ်ႇ ၼင်ႇႁိုဝ်တေဢမ်ႇၽတ်းသႂ်ႇ ၽိဝ်ၼိူဝ်ႉၼင်ႁဝ်းၶႃႈ လူႉၵွႆၼႆၼၼ်ႉၶႃႈ။ ၵိၼ်ပၼ်ၼမ်ႉၼမ်ၼမ် ၼႆၼၼ်ႉၶႃႈဢေႃႈ။ ၵေႃႈလိုဝ်ႈတီႈႁူမ်ႈ ယဝ်ႉၵေႃႈ ယႃႇပေဢွၵ်ႇဢဵၼ်ဢွၵ်ႇႁႅင်း ၼမ်ႁႅင်းၼႃႇပူၼ်ႉတီႈ ၼႆၼၼ်ႉၶႃႈဢေႃႈ။ ၵေႃႈၽၢၵ်ႇထိုင်ၵူႈၵေႃႉသေ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ထူပ်းၵၼ်ဝၢႆးဝၼ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။